မွၵ်ႇၼႄပျႃး။ ၸၢတ်ႈၼႆႉၵေႃႈ ဢမ်ႇလႆႈသူ ပီႈၶမ်းသၢင်ၶၢဝ်ၶဵဝ် ပေႃးယဝ်ႉၼၢင်းၶႃႈ တိုၼ်းဢမ်ႇဢၢၼ်း ထႅင်ႈတၢင်းလႆႈၼေႃႈ။ လွမ်ႁၵ်ႉလၵ်ႉမႆႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၼႆႉ။ ၸင်ႇဝႃႈ ထွမ်ႇၵေႃႈထွမ်ႇ ၵွၼ်ႇသၢဝ်ဢွၼ်ႇၵေႃႈ ပီႈႁၵ်ႉပႆႇလႆႈယွမ်း ၵူမ်ႈၼႃႈသဝ်း ပျေႃႇလူၼ်ႉမူၼ်ႈသိူဝ်းၼူၼ်း။ ဢၼ်ဝႃႈႁၵ်ႉယူႇလႄႈ ဢမ်ႇလႆႈၵႅၼ်ႇမႆႈ လိူတ်ႇလွင်ႈ ၶႂၢင်ႁင်းပေႃးၶႂ်ႈလိုမ်းတူဝ်။ လူဝ်ႇမုင်ႈၵိုၼ်း လူၼ်ႉၽိုၼ်ၸုတ်ႇၽဝ် ႁၵ်ႉယူႇလႄႈ ဢမ်ႇလႆႈ လိူတ်ႈၼႃႈမႆႈ ၺေႃႈၺေႃႈ ငဝ်ႈဢူၼ်ထူမ်ထူမ်။ ၸွမ်းၵႂၢမ်းယုမ်ႇမွၵ်ႇ ပီႈဝႃႈ ႁႃၸဝ်ႈမုၼ်ႁုၼ်ႇၽိုၼ် ၵဵင်ႇတႄႉၼႆႉ။ မၢင်ၶိင်ႇ ၵိင်ႇၼွၼ်း သွၼ်ႉဢဝ်ၽႃႈမႃး မႅၼ်ႈသေလႄႈ မႃးတဵင်ႈ။ သဵင်ပိူၼ်ႈၵူၼ်းမူၼ်ႈသိူဝ်း ဢုပ်ႇၵၼ်မေႃး။ ပီႈၵႂႃႇႁႃသူ တူၵ်းၵိုတ်းယဵင်ႈ ၶဵဝ်ပဵၼ်ဢွၼ်ႇၸေႃႇပေႃး။ ၸၢင်ႈလၢတ်ႈယွမ်ၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃႉ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃႈလႆႈၶၢႆၵႃႈ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ႈပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိူၼ်ႈၵုမ်ႇ ၸၢင်ႈယုမ်ႇပိူၼ်ႈၸူမ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမၢၵ်ႇႁူဝ်ၸႂ်သေလႄႈ လႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 တီႈဢၼ်ႁၵ်ႉၵူၼ်းၸိူင်ႉၼင်ႇတႆး ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁူမ်ႈၵူၼ်းမိူၼ်ၼင်ႇတႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းပီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇဢိူဝ်ႈ ဝၼ်းတေယိပ်းမိုဝ်းၵၼ် ပေႃးသူၼွင်ႉၼၢင်းပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇႁိုဝ်။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်းၶေႃႈၵႂၢမ်းသေယူႇႁိုဝ်။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁူမ်ႈၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းပီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်း တူၺ်း တွၼ်ႈတႃႇပဵၼ်ၼႃႈၶိုၼ်း ပေႉၸႂ်ယဝ်ႉၼႄႇဢူၺ်း ၼွင်ႉတေတၼ်းမိူဝ်ႈလႂ် လွင်ႈယၢပ်ႇပုၼ်ႈၽွၼ်း ၸၢႆးမႂ်ႇတေႁပ်ႉဢဝ်။ မၢႆၽူင်းၶႃႈ ႁူဝ်ပေႃႉၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႉၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၼင်ႇႁိုဝ်ႁဝ်းၶႃႈတေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပီႈၸႄႈဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လေႃႇမုၼ်တူၼ်ႈၸႂ်ပၼ်ၼမ်ၵႂၢမ်း ပုၵ်ႈတီႈ 1 ၸိုဝ်ႈၵႂၢမ်းၵေႃႈဝႃႈ ပေႉၸႂ်ယဝ်ႉၼႄႇ ပဵၼ်ၼင်ႇၼႆၶႃႈၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း မၢဝ်ႇသၢဝ် ဢမ်ႇဝႃႈပဵၼ်ႁၢင်ႈပဵၼ်မၢႆးယူႇၵေႃႈယဝ်ႉ လႆႈထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်ပျေႃႇမူၼ်ႈသိူဝ်းၸႂ်ၼႃႇ တႃဝုၼ်ပုၼ်ႈၽွၼ်း။ မွင်ၵေႃႉတိုၵ်ႉတေမီးတၢင်းႁၵ်ႉတၢင်းပႅင်း မွင်ၵေႃႉဢဵၼ်ဢၢၼ်းတီႈတေတႄႇၼႃႈႁိူၼ်းတႃယေး မွင်ၵေႃႉတႄႇၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေးယဝ်ႉ ၼင်ႇႁိုဝ်တေၶိုင်ပွင် တေမီးဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝဵၼ်းဝၢႆးၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢေးလူ ပၢၼ်ပဵၼ်ၵူၼ်း ၼင်ႇႁိုဝ်တၢင်းႁၵ်ႉတၢင်းပႅင်း မၼ်းတေမီးတၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ ပၢၼ်ပဵၼ်ၵူၼ်း လႆႈၵဵဝ်ႇၸႃးဢေႃးဝႃႇတတြႃး မႃးသေဝႆႉၼႂ်းၵႄႈၵၢင်တၢင်းႁၵ်ႉၶွင်ၵူၼ်းသွင်ၵေႃႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ တေမီးတၢင်းႁၵ်ႉပႅင်းတေႃႇၵၼ် ဢမ်ႇလႆႈဢဝ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ မႃးဝႆႉၼႂ်းၵႄႈၵၢင်မဵဝ်းလဵဝ်။ ၼင်ႇႁိုဝ်တေလႆႈဢဝ်တၢင်းမဵတ်ႉတႃႇတြႃး မႃးသေဝႆႉၼႂ်းၵႄႈၵၢင်တၢင်းႁၵ်ႉၶွင်ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉၵေႃႈ ပေႉၸႂ်ယဝ်ႉၼႄႇ။ ၵေႃႈပွင်ႇဝႃႈ ဢွၼ်တၢင်းတီႈတေတႅပ်းတတ်းၸႂ် ဢႃးလူဝ်း ၵဝ်တေၵႂႃႇပဵၼ်မေးၼၢႆးၼႆႉဢဝ်ႁေ ၸိူင်ႉၼင်ႇၼႆၼေႃႈ ပေႉၸႂ်လႆႈယဝ်ႉၼႄႇ။ ႁဝ်းပဵၼ်ၵူၼ်းၸၢႆး တေတႅပ်းတတ်းၸႂ်ဢေႃႈ တေဢဝ်ၼၢင်းယိင်းၵေႃႉၼႆႉမႃးပဵၼ်မေးဢေႃႈ ၸႅတ်ႈၸေးတူၺ်းႁႂ်ႈလီလီယဝ်ႉ။ ပေႃးပေႉၸႂ်ယဝ်ႉ ပိူၼ်ႈၵေႃႈတႅပ်းတတ်းၸႂ် ပဵၼ်ၵူပ်ႉပဵၼ်ၵူႈ ႁဵတ်းပွႆးပၢင်ၶႅၵ်ႇ ၽိတ်ႈမွၵ်ႇလၢတ်ႈပၼ်ၽူႈယႂ်ႇၵူၼ်းလူင် တင်းသွင်ပႃႈသွင်ၽၢႆႇ ႁဵတ်းပွႆးပၢင်ၶႅၵ်ႇ တႅပ်းတတ်းၸႂ်ပၢၼ်ပဵၼ်ၵူၼ်း လႆႈပဵၼ်ႁိူၼ်းပဵၼ်ယေး လႆႈတႄႇၼႃႈႁိူၼ်းတႃယေး ၼင်ႇႁိုဝ်တေမီးပိတ်ႉၸေးၼမ်လိူင်တွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၼၼ်ႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ပေႃႈၸေးလေး ႁေႃးပၼ်ထႅင်ႈဢိတ်းၼိုင်ႈလူး လုၵ်ႈဢွၼ်ႇမွင်ၵေႃႉ မၼ်းပွင်ႇၸႂ် ပေႃႈၸေးလေး မၼ်းလႃႈလီဢဝ်ၵႂႃႇ လူဝ်ႇလူဝ်ႇလူဝ်ႇ ဢဝ်ၽူဝ်ၵေႃႈဢဝ်ပႅတ်ႈ ဢဝ်ပႅတ်ႈ ဢဝ်မေးၵေႃႈဢဝ်ပႅတ်ႈ ဢဝ်ပႅတ်ႈ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇပႆႇပွင်ႇၸႅင်ႈလႅင်း ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႂၢမ်းပူႇႁဝ်းၼၢႆးႁဝ်းၼႆႉ ပိူၼ်ႈလႆႈသင်ႇသွၼ်ဝႆႉဝႃႈ ပၢၼ်ပဵၼ်ၵူၼ်း ပေႃးႁဝ်းပဵၼ်လႆႈ ယႃႇပေလႆႈပဵၼ်ၸၢႆးသၢမ်သိမ်ႇ ယႃႇပေလႆႈပဵၼ်ယိင်းသၢမ်ၽူဝ် ၼႆႉ မၼ်းပဵၼ်လီၵူဝ်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢမ်သိမ်ႇ ၵမ်းၵေႃႈပၢႆႈၶိုၼ်ႈၵျွင်း ၵဝ်တေၵႂႃႇယူႇၼႂ်းၵျွင်းဢႃႉ ၵေႃႈယူႇၼႂ်းၵျွင်းဢႃႉ ၵဝ်တေၵႂႃႇၺႃးပဵၼ်ၸၢင်ႈထႅင်ႈဢႃႉ ၼႂ်းလေႃးၵီႇယၼႆႉ ၵဝ်တေဢမ်ႇယူႇ ၵဝ်တေဝၢႆႇၼႃႈၶဝ်ႈၵႂႃႇလေႃးၵုတ်ႉတရႃႉ ႁဵတ်းၵႂႃႇႁဵတ်းမႃး ဢမ်ႇၶႂ်ႈဝႆႈၽြႃး ဢမ်ႇၶႂ်ႈတုင်းသွမ်း ဢမ်ႇၶႂ်ႈၵဵဝ်ႇၸႃးၼႂ်းလေႃးၵုတ်ႉတရႃႉ ဢမ်ႇႁေႃးလိၵ်ႈ ဢမ်ႇႁေႃးတြႃး ဢမ်ႇၵဵဝ်ႇၸႃးတၢင်းႁူႉတၢင်းမေႃ သမ်ႉတေထၢၵ်ႈလူင်းၵျွင်းထႅင်ႈ ထၢၵ်ႈမႃးထႅင်ႈ မႃးယူႇလႆႈ ပဵၼ်ႁူဝ်လိူၼ်ႁူဝ်ပီ ႁႃလဵင်ႉတွင်ႉၵုမ်ႇလႆႈ တုၵ်ႉပီႈတုၵ်ႉၼွင်ႉ ပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပီႈတေႃႇၼွင်ႉ ပၢႆႈၶိုၼ်ႈၵျွင်းထႅင်ႈဢေႃႈ ၵႂႃႇၶၢမ်ႇၸၢင်ႈထႅင်ႈဢေႃႈၼႃႇ။ ပၢတ်ႈတီႈသွင် ၺၢပ်ႈၸၢင်ႈထႅင်ႈ ႁဵတ်းၵႂႃႇႁဵတ်းမႃး ၶၢမ်ႇလႆႈထႅင်ႈ ထၢၵ်ႈထႅင်ႈ ပိၼ်ႇၵႂႃႇပိၼ်ႇမႃး လၢႆႈၵႂႃႇလၢႆႈမႃး ပေႃးပူၼ်ႉသၢမ်သိမ်ႇယဝ်ႉၼႆၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ တႃႇတီႈတေမႃး ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ၼႂ်းပၢၼ်ၵူၼ်း မၼ်းယၢပ်ႇ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈပဵၼ်ၵူၼ်းၸၢႆး ၶိူဝ်းတႆး ပူႇႁဝ်းၼၢႆးႁဝ်း ထိုင်လႆႈ ဢုပ်ႇလၢတ်ႈၵၼ်ပဵၼ်ၵႂၢမ်းပၢၼ်ၵဝ်ႇ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတဝႃႈ လုၵ်ႈၼႃႇ ယႃႇပေလႆႈပဵၼ်ၸၢႆးသၢမ်သိမ်ႇၼႃႇ လုၵ်ႈၸၢႆး၊ လုၵ်ႈယိင်း ယႃႇပေလႆႈပဵၼ်ယိင်းသၢမ်ၽူဝ်ၼႃႇ။ ၵွပ်ႈပွင်ႇဝႃႈ ဢမ်ႇမီးတၢင်းယိူၼ်ႉၵၼ်ႈတေႃႇၵၼ်၊ ဢမ်ႇမီးတၢင်းမဵတ်ႉတႃႇ ပူတ်းဝၢင်းၶႂၢင်းၽႃႈတေႃႇၵၼ်။ ၵဝ်ႁၵ်ႉမႂ်း မႂ်းႁၵ်ႉၵဝ် သူပ်းလၢတ်ႈၸႂ်ႈ ၵူၺ်းၼႃႇ ဢၵျၢင်ႉဢမ်ႇၸႂ်ႈ ၼၼ်ႉၼေႃႈ၊ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ဢဝ်ၽူဝ် ဢဝ်ပႅတ်ႈ ဢဝ်ပႅတ်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ၊ ဢဝ်ပဵၼ်ၵဝ်ႈ ပဵၼ် 10 ပဵၼ် 20 မၼ်းပဵၼ်ၼင်ႇၼႆ။ ၵူဝ်ဝႃႈ လုၵ်ႈႁဝ်းတေလႆႈတူၵ်းတၢင်းလီဢၢႆ၊ ၶိူဝ်းႁဝ်းတေလႆႈတူၵ်းတၢင်းလီဢၢႆ၊ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈတေလႆႈတူၵ်းတၢင်းလီဢၢႆ ၼႂ်းပၢၼ်ၵူၼ်း ၶိူဝ်းတႆးႁဝ်း ပိူၼ်ႈထိုင်ဢမ်ႇလႄႇၵၼ် ပဵၼ်ၼင်ႇၼႆၶႃႈ။ ဢမ်ႇလႆႈဝႃႈႁင်းၽႂ်လႂ်။ ပေႃးၸိူင်ႉၼင်ႇၼၼ် ၼၢင်းယိင်းတႆးႁဝ်းၶႃႈယဝ်ႉ ၽႂ်လႂ် ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ်ၵေႃႈယဝ်ႉ ပိူၼ်ႈမႃးမွၵ်ႇလၢတ်ႈတၢင်းႁၵ်ႉႁဝ်း ႁဝ်းၼႆႉႁၵ်ႉသူ တၢႆတၢင်းတႅၼ်းသူလႆႈ ၸႃႉၸိူဝ်းၼႆႉ ပေႃးပီႈၼွင်ႉႁဝ်းၶႃႈ ၶႂ်ႈၸၢမ်းတူၺ်းၼႃႇ။ ဢၼ်ၼႆႉ သြႃႇသမႃး ပိူၼ်ႈသင်ႇသွၼ်ဝႆႉ။ ပိူၼ်ႈႁႂ်ႈၵူၼ်းသွင်ၵေႃႉၼႆႉ မႃးၼင်ႈတႅၵ်ႈၵၼ်ၶႃႈ။ ယဝ်ႉၵေႃႈ ႁႂ်ႈပေႃႈလႄႈမႄႈၵေႃႈလႆႈ ၽႂ်လႂ်ၵေႃႈလႆႈ တႆးၵေႃႉၵေႃႈလႆႈ ၺၢပ်ႇဢဝ်ထၢၼ်ႇၾႆးမႆႈမႃး တမ်းဝႆႉၼိူဝ်ၵွၵ်းႁူဝ်ၼႃႇ တင်းသွင်ၵေႃႉ။ ၽႂ်လႂ်တေပတ်းထၢၼ်ႇၾႆးမႆႈဢွၼ်တၢင်းၽႂ်။ ပီႈၼွင်ႉႁဝ်းၶႃႈ တူၺ်းဢဝ်တီႈၼၼ်ႈဝႃႈ တၢင်းႁၵ်ႉတၢင်းပႅင်း ႁဝ်းလူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ ၼမ်သေတီႈႁဝ်းတႃႇတေႁၵ်ႉၵူၼ်းတၢင်ႇၵေႃႉ။ ၼႂ်းႁူဝ်ပၢၵ်ႇ ႁဝ်းတႃႇတေႁၵ်ႉတူဝ်ႁဝ်း 80-90 ၼႄႇ။ တၢင်းႁၵ်ႉတၢင်းပႅင်း လူဝ်ႇမီးတူဝ်ၸဝ်ႈၵဝ်ႇ၊ တူဝ်ၵဝ်ႇဢမ်ႇယူႇလီ တူဝ်ၵဝ်ႇဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈပွင်ၵၢၼ်လီၵွင်းမူးၵုသူဝ်ႇ တူဝ်ႁဝ်းၼႆႉၶႃႈ လူဝ်ႇမေႃၶုၵ်းၶူၼ်ႉဝူၼ်ႉ တႅပ်းတတ်း တႃႇတီႈတေႁဵတ်းဢၢင်ႈသၢင်ႈပွင် ပုၼ်ႈၽွၼ်းတႃႇတူဝ်ၸဝ်ႈၵဝ်ႇသေလႄႈ တၢင်းႁၵ်ႉတီႈႁဝ်းမီးတေႃႇၽူဝ် တၢင်းႁၵ်ႉတီႈႁဝ်းမီးတေႃႇမေး တၢင်းႁၵ်ႉတီႈႁဝ်းမီးတေႃႇလုၵ်ႈတေႃႇလၢင်း လူဝ်ႇဢဝ်တၢင်းမဵတ်ႉတႃႇတြႃး သေဝႆႉၼႂ်းၵႄႈၵၢင်သေလႄႈ ၵဝ်ယူႇၼႂ်းသၽႃႇဝပဵၼ်ပေႃႈၼေႃႈ ဢမ်ႇတၢၼ်ႇလီပေႉၵိၼ်လုၵ်ႈၵိၼ်မေးၼေႃႈ၊ ယူႇၼႂ်းသၽႃႇဝပဵၼ်မေးၼေႃႈ၊ တၢၼ်ႇလီသိုဝ်ႈယူဝ်းတေႃႇၽူဝ်ၼေႃႈ၊ ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇၼေႃႈ၊ တၢၼ်ႇလီႁၵ်ႉလုၵ်ႈလၢင်း လူလွမ်လုမ်းလႃးႁိူၼ်းယေး သၵ်းၶူဝ်းလွႆးလဵင်းၼေႃႈ၊ တူၺ်းဝၢၼ်ႇၶဝ်ႈဝၢၼ်ႇၽၵ်းၼေႃႈ။ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ဢမ်ႇတၢၼ်ႇလီထုပ်ႉပေႃႉႁႅမ်ငႅၼ်း ဢမ်ႇတၢၼ်ႇလီၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼေႃႈ။ ႁဝ်းပဵၼ်လုၵ်ႈၵူၼ်းၼေႃႈ ႁဝ်းမီးပေႃႈမီးမႄႈၼေႃႈ။ ႁဝ်းဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈၵေႃႈ မႃးပဵၼ်ၵူၼ်း မၼ်းဢမ်ႇၸႂ်ႈလူး။ ၵူၼ်းႁဝ်းတေပဵၼ်ၵူၼ်းလႆႈ ယိင်းလႄႈၸၢႆး ၸၢႆးလႄႈယိင်း ပိူၼ်ႈဢဝ်ၵၼ်ပဵၼ်ၽူဝ်ပဵၼ်မေးယဝ်ႉ ၸင်ႇၵွႆႈပဵၼ်ၵူၼ်းဢွၵ်ႇမႃး။ ႁဝ်းၼႂ်းသၽႃႇဝပဵၼ်လုၵ်ႈ ႁဵတ်းၸိူင်ႉၼင်ႇႁိုဝ် ၼင်ႇႁိုဝ်ပေႃႈမႄႈတေဢမ်ႇလႆႈတူၵ်းတၢင်းယၢပ်ႇၵိၼ်းယၢပ်ႇၸႂ်ၵွပ်ႈပိူဝ်ႈႁဝ်း။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဢေႃးဝႃႇတတြႃးၵဵဝ်ႇၸႃး ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၵူၼ်း 10 ၵူၼ်းပၢၼ် 10 ပၢၼ် ၶိုင်ပွင်လွင်ႈၼႃႈၵၢၼ်တၢင်းပဵၼ်ယူႇ ၸိူဝ်ႉၶိူဝ်းတႆး ထိုင်လႆႈဢဝ်ၽိင်ႈထုင်းတၢင်းႁၢင်ႈလီလႄႈ လွင်ႈၵၢၼ်သႃႇသၼႃႇ မတ်ႉၵိုၵ်းၸပ်းၵၼ်ဝႆႉ ၸွမ်ပုတ်ႉထသႃႇသၼႃႇ။ ပေႃးၸိူင်ႉၼင်ႇၼၼ် ယွၼ်းပၼ်ႁႅင်းၸႂ် ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉထီႉ 26 ၼႂ်းလိူၼ်ႁူဝ်ထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 လွင်ႈ 13 ၶမ်ႈ၊ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ လိူၼ် 4 ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ တႃႇဝုၼ်ႇပုၼ်ႈၽွၼ်း တေယူႇလီမၢၵ်ႈမီးတူဝ်းတွၼ်းၵႂႃႇၼႃႈ။ ယဝ်ႉၵေႃႈ လိူၼ် 4 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်းထီႉ 28 ဝၼ်းလိုၼ်းသုတ်းၶွင်ဝူင်ႈၼႆႉယဝ်ႉ။ သွၵ်ႉၵျႃႇ ဝၼ်းသုၵ်းထီႉ 28 လိူၼ် 4 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ လိူၼ်ၵိၵ်ႉလပ်းၵူပ်ႉ။ ၼႂ်းလိူၼ်ၵူပ်ႉၵေႃႈ တေလႆႈလပ်း 15 ၶမ်ႈ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 28 ၼႆႉၶႃႈ။ ယဝ်ႉၵေႃႈ ပၢႆပေႃး ပေႃးပဵၼ်လိူၼ် 4 ဢမ်ႇဝႃႈသီမႂ်ႇသီလွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ။ ၶဝ်ဝၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၸွင်ႇလီၶႃႈႁိုဝ်။ ဢလူဝ်ႇလူဝ်ႇ ဢမ်ႇလီၵၢတ်ႈလီၵျႃႇလႃးလႃး တႃႇတီႈတေလႆႈၵျိူဝ်းၸႃး တႆႈလွႆႈၵျိူဝ်းဢၼ်ၵျိူဝ်းပိူဝ်ႈပႅတ်ႈ ဢၼ်လႂ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ၼင်ႇႁိုဝ်ႁဝ်းၶႃႈတေ ႁႂ်ႈမၼ်းၽၢတ်ႇယၢၼ် ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီးပွႃးယေး ၽူဝ်မေးတေထုၵ်ႇမေႃပေႃးၵႂၢမ်းၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ယႃႇပေလႆႈၵၢတ်ႈလႆႈၵျႃႇၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈၵေႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ႈပိူဝ်ႈ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၼ်ၶိုၼ်ႈ မႆႈတၢင်းၼွၵ်ႈမဝ်ႇၵႃး မႆႈတၢင်းမိူင်းမၢၵ်ႇႁူဝ်ၸႂ်ထႅင်ႈ တၢင်းလိူတ်ႈတၢင်းမႆႈႁူမ်ႇႁိူတ်ႇႁၢင်ႈ မီးႁႅင်းႁေပွၵ်ႈ မီးၵေႃႉမႃးထၢပ်ႇမႃးထႅင်ႈပၼ်ယူႇတႃႇသေႇ ၵမ်းၵေႃႈၽူဝ်ဝႃႈ ၵမ်းၵေႃႈမေးဝႃႈ ၵမ်းၵေႃႈလုၵ်ႈဝႃႈ ၵမ်းၵေႃႈလၢၼ်ဝႃႈ ၵမ်းၵေႃႈပီႈလႄႈၼွင်ႉ ၼွင်ႉလႄႈပီႈ တုၵ်းတုၵ်းယွၼ်းယွၼ်းယူႇတႃႇသေႇဝႃႈ။ ၸႃႉၸိူဝ်းၼႆႉ ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ပိူဝ်ႉလူႉ ႁဵတ်းၵၢၼ်ၵေႃႈႁိူဝ်ႉ ၵိၼ်ၵေႃႈဢမ်ႇလႆႈၵိၼ်လီ ၼွၼ်းၵေႃႈဢမ်ႇလႆႈၼွၼ်းလီ ပီတင်းပီၼႆႉ တႃႇတီႈတေလႆႈ လႄႇပွႆးလႄႇလၢမ်း တႃႇတီႈတေလႆႈ မူၼ်ႈပျေႃႇသႃႇယႃႇသိူဝ်းၸႂ်ၸွမ်းပိူၼ်ႈ ပေႃးဢမ်ႇမီးႁေပွၵ်ႈ လိူၼ်လပ်းပိူၼ်ႈလႄႇၵၼ်လွႆးပႅတ်ႈ ၼင်ႇႁိုဝ်ႁဝ်းၶႃႈတေသႃႇယႃႇတူဝ်သႃႇယႃႇၸႂ် ၶမ်ႈၼႆႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတုၵ်ႉၶတူဝ်ၸႂ် ပဵၼ်ပုၼ်ႈၽွၼ်းလီတႃႇပီႈၼွင်ႉတႆး လိူၼ်လပ်းပိူၼ်ႈလႄႇၵၼ်တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵိဝ်ႇဢၼ်ၵိဝ်ႇပိူဝ်ႉပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း သွၵ်ႈၵျႃႇဝၼ်းသုၵ်း တီႈ 28 လိူၼ် 4 လပ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ပေႃးႁဝ်းၶႃႈဝၢႆႇၼႃႈၶဝ်ႈႁႃၶဵင်ႇၽြႃး ၵူဝ်းၵႆႇၽႆးၸပ်းတိၼ်တႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉတႁူးဝၼ်းပုတ်ႉ ၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပုတ်ႉတႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇၽႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉၵႂႃႇၶၢႆမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီသေတႃႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈၵႂႃႇလႄႈ ၵေႃႉတီႈၵိုတ်းယူႇပႃႈလင် ဢမ်ႇပႆႇလီတေၸႃႉႁဵတ်းႁႅၵ်ႈ ဝၼ်းမိူဝ်ႈၼႆႉ။ ၶႂၼ်ၽႂ်ပၢႆးမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ဢမ်ႇပႆႇလီတေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ သိုဝ်ႉသတ်းလဵင်ႉလႆႈယူႇၶႃႈ။ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ် ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပႃႈ 23 ၸိဝတေႇသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တင်းႁၢင်ႈယီႈၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ဝႆႉဢဝ်ၵေႃႈ ပၢႆပေႃး တႃႇၽုၵ်ႇတႃႇသွမ်ႈ ဝၼ်းမိူဝ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၸႃႉတီႈၽဵဝ်ႈ ၽုၵ်ႇသွမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃးသေ 16 လႅမ်ႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ ပေႃးပဵၼ်ၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ ပေႃးပဵၼ်ၸဝ်ႈတီႈသဝ်လဵဝ်ၼၼ်ႉၵဝ်ႈလႅမ်ႈ ပေႃးသီႇသဝ်ၼၼ်ႉတႆႈႁႃႈလႅမ်ႈ ႁဝ်းၶႃႈတေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ တီႈၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ႁဝ်းၶႃႈႁဵတ်းတၢင်းမၢၵ်ႈမီးၸီးပွႆးယေး ၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁဝ်းၵႂႃႇၵႃႉၶၢႆၼႂ်းၵၢတ်ႇၵေႃႈယဝ်ႉ ပႃးၼႃႈၶူဝ်းၵုၼ်ႇ ပႃးၼႃႈသႅင်ႁဝ်းၼၼ်ႉ ဝၢႆႇၼႃႈဢွၵ်ႇသႅင် ၽၢႆႇသၢႆႉမိုဝ်းႁဝ်းၼၼ်ႉ ႁႂ်ႈတႆႈ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း တေပဵၼ်ပုၼ်ႈၽွၼ်းလီ တေႃႇလေႃးၵီႇယပိင်ႇၺႃႇ တႃႇႁဝ်းၶႃႈတေႁဵတ်းမႃးႁႃလႆႈ ၵႃႉဢွင်ႇၶၢႆမၢၼ် ပၢၼ်ပဵၼ်ၵူၼ်း ပိူၼ်ႈလႄႇၵၼ်တႆႈ ၽိတ်ႈမွၵ်ႇလၢတ်ႈပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈလႆႈၸူမ်းသိူဝ်း မႃးသိုဝ်ႉၶူဝ်းၵုၼ်ႇၶွင်ႁဝ်း ပႃးၼႃႈသႅင် ၽၢႆႇသၢႆႉမိုဝ်းႁဝ်းၼၼ်ႉ ပၵ်းလူင်းတီႈၼႃႈလိၼ်မိူင်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉတႃႇတႅပ်းမႆႉႁူဝ်ႉ မႆႉႁိူၼ်း မႆႉတူင် မႆႉၵွၼ်ႈ မႆႉၽႅၼ်ႇ မႆႉၽၢၵ်ႇ လႆႈလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်း ဢဝ်သၢင်ႇလွင်းၶၢမ်ႇပဵၼ်ၸဝ်ႈသၢင်ႇ ဢဝ်ၸဝ်ႈသၢင်ႇၺၢပ်ႈပဵၼ်ၸၢင်း တေမၢတ်ႈမၼ်ႈမၼ်ႈၵိုမ်း ပွင်ႇၸႅင်ႈလႅင်းၼႂ်း ဢေႃးဝႃႇတတြႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေဢမ်ႇမီးသင်မႃးသေႃႇသူၼ်း ယႃႉတဝ်ႈၵဝ်း မၢၵ်ႇႁူဝ်ၸႂ်ၶႃႈ။ ယဝ်ႉၵေႃႈ ပၢႆပေႃးမွၵ်ႇလၢတ်ႈဢိတ်းၼိုင်ႈၶႃႈ။ ၸိူဝ်းၸႃႉ လုၵ်ႈလၢင်းလႆႈႁဵတ်းသၢင်ႈႁဵတ်းလွင်းယဝ်ႉၼႆၼေႃႈ တေထၢၵ်ႈလူင်းၵျွင်း ယႃႇပေၵိုင်ႉၵၢင်ႉၶႃႈၼႃႈ။ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸင်ႇၵွႆႈထၢၵ်ႈ။ မႃးယူႇၸွမ်းပေႃႈၸွမ်းမႄႈ မႃးၶဝ်ႈႁူင်းႁဵၼ်းႁူင်းလိၵ်ႈပႃး ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ လုၵ်ႈၵႂႃႇၶၢမ်ႇသၢင်ႈယဝ်ႉ ၶႂ်ႈထၢၵ်ႈၶိင်ႇလႂ်ၵေႃႈထၢၵ်ႈ ၵမ်းလၵ်ႉထၢၵ်ႈၵေႃႈမီး ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းပေႃႈတၢင်းမႄႈလႄႈ တေႃႇၵၢမ်ႇၸတႃႇဝႃႇသၼႃႇလုၵ်ႈလၢင်းႁဝ်းၼေႃႈ။ မၢင်ပွၵ်ႈၼႆႉ လုၵ်ႈဢွၼ်ႇ ပေႃးမၼ်းဢိမ်ႇမၼ်းၸၢၼ်ႈ ဢလူဝ်း မၼ်းၶႂ်ႈႁဵတ်းမိူဝ်ႈလဵဝ်ဢႃႈ မၼ်းပဵၼ်ၼင်ႇၼႆၶႃႈ။ ၽူႈယႂ်ႇၵူၼ်းလူင် ယႃႇပေလိုမ်းၶႃႈ။ ၼပ်ႉတွၵ်ႇတူၺ်းႁႂ်ႈလီလီ ဝၼ်းလႂ်တေလီ ဝၼ်းလႂ်တေမျၢတ်ႈ ဝၼ်းလႂ်တေထွတ်ႈ ဝၼ်းလႂ်တေမၢၼ် တႃႇပီႈၼွင်ႉတႆးႁဝ်းၶႃႈ တေၸွႆႈၵၼ်သိုပ်ႇသၢၼ်ၵႂႃႇၼႃႈ ၼင်ႇႁိုဝ်လုၵ်ႈလၢင်းပီႈၼွင်ႉတႆးႁဝ်း လႆႈလူင်းဢလၢင်းၵႂႃႇယဝ်ႉ ႁဵတ်းပွႆးႁဵတ်းလၢမ်း မၼ်းၸႂ်ႈငိုၼ်းမၢတ်ႈငိုၼ်းပူငိုၼ်းပေႉ မၼ်းၸႂ်ႈငိုၼ်းမူငိုၼ်းပေႉ ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈသဵင်ႈငိုၼ်း ပဵၼ်ႁူဝ်မိုၼ်ႇႁူဝ်သႅၼ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေႁဵတ်းသင်ၵေႃႈ တေလူင်းဢလၢင်းၵႂႃႇ ႁႂ်ႈမၼ်းပဵၼ်ပုၼ်ႈၽွၼ်းလီ တေႃႇပီႈၼွင်ႉတႆး ဢမ်ႇလႆႈႁၢမ်ႈသီး ဢမ်ႇလႆႈသင်ႇ ဢမ်ႇလႆႈသွၼ် ၵူၺ်းၼႃႇဝႃႈ ၸေႇတၼႃႇၼၼ်ႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇသေလႄႈ ဢေႃးဝႃႇတတြႃး သႅင်ၽႆးထွင် ပိုင်ႈၺႃးပၼ်ၵၢမ်ႇ ၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ လေႃးၵီႇယပိင်ႇၺႃႇ လႄႈ လေႃးၵုတ်ႉတရပိင်ႇၺႃႇ တေပဵၼ်ၽွၼ်းလီတေႃႇပီႈၼွင်ႉတႆး လႆႈမွၵ်ႇလၢတ်ႈၼႄပၼ် ၼၼ်ႉၵူၺ်းယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပေႃးပဵၼ်တီႈၵျွင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇသၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းၸွမ်တွင်ႇ တၢင်းလွႆတဝ်ႉ ၵႂႃႇတီႈႁွတ်ႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိမ်းၵၢတ်ႇမႄႈမႃးလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸိုဝ်ႈသႅင်ႇပိူၼ်ႈဝႃႈ ထွပ်ႉပႃႇပိူဝ်ႇ ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ဝႆႉၼႃႇဝႃႈ တီႈၼွင်တႃႇမႆႈၸႂ်ၸွမ်းၼႃႈ ဢမ်ႇလီၵၢတ်ႈလီၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼႂ်းၽွင်းယၢမ်းလိူၼ်လပ်း လိူၼ် 4 လပ်း သွၵ်ႉၵျႃႇ တီႈ 28 ၼႆႉ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ၵူၼ်းၼႂ်းၼႃႈႁိူၼ်းတႃယေးႁဝ်းၼႄႇ ၸႃႉၸိူဝ်းၼႆႉ လုၵ်ႈလၢင်းလုၵ်ႈလၢၼ်ႁဝ်း ၸႃႉၸိူဝ်းၼႆႉ ၵူၼ်းၺႃးတီႉၺႃးၺွပ်း တူၵ်းယူႇၼႂ်းထွင်ႇၼႂ်းၶွၵ်ႈ ႁၢမ်းၵၢၼ်ႁၢမ်းငၢၼ်းဝႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇႁိုင်ပိူင်သႂ်ဝႃႈ ယူႇတီႈလႂ်ၵေႃႈ ပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈသီႇၵေႇၼေႇသမုၵ်ႉ ယႃႉတဝ်ႇၵဝ်း တေႃႇၼႃႈႁိူၼ်းဝႃႈ တေႃႇၼႃႈၵၢၼ်ဝႃႈ ဢမ်ႇလႆႈမီးတၢင်းလွတ်ႈလႅဝ်းပၢၼ်ပဵၼ်ၵူၼ်း။ ၼၼ်ႉၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်း ၸိူဝ်းၸႃႉၵိူတ်ႇပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇၵျူဝ်ႇၸတႃႇဝုတ်ႉၶၢမ်ႇဢူၼ်ပိူဝ်ႈ ၼႂ်းပီၵေႃးၸႃႉ 1386 ၶု ပီၼၵႃးငူးယႂ်ႇၼႆႉ ပီမႃႉၶၢမ်ႇတိုၵ်ႉပဵၼ်ပီမႃ ပီၼၵႃးငူးယႂ်ႇ ပီဝူဝ်း ပီပႄႉ လုၵ်ႉဝၼ်းသွၵ်ႉၵျႃႇဝၼ်းသုၵ်း ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈတိုၵ်ႉလႆႈ 24 25 ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတေယဵပ်ႇယၢင်ႈ လႅၵ်ႈလၢႆႈၶဝ်ႈၵႂႃႇပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႉ 1387 ၶုၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႉဝၼ်းၵျႃႇသပတေးဝၼ်းၽတ်း ယဝ်ႉၵေႃႈ ဢင်ႇၵႃႇလႄႈၸၼေႇ သတိလွင်ႈၽေးၶိူင်ႈၸၢၵ်ႈ ၸႃႉၸိူဝ်းၼႆႉ ပေႃးထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈႁဝ်းလႆႈၵူဝ်းၵႂၢႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၢပ်ႇၼမ်ႉမွၵ်ႇၶွၼ်မွၵ်ႇႁၢၼ် တေလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈသေလႄႈ မွင်ၽူႈ မွင်ၸဝ်ႈ မွင်ပႃး မွင်ၵေႃႉမွင်ၵူၼ်း တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် မၼ်းၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ႁဝ်းၸိူဝ်းၸႃႉပဵၼ်ပေႃႈပဵၼ်မႄႈ ၼင်ႇႁိုဝ်ႁဝ်းၶႃႈတေလႆႈယိပ်းယိုၼ်ႈသူင်ႇပၼ်တၢင်းႁၵ်ႉတၢင်းပႅင်း တၢင်းၶိုၼ်ႈယႂ်ႇတူဝ်းတွၼ်း ပၼ်လုၵ်ႈလၢင်းလုၵ်ႈလၢၼ်ပၢၼ်ပဵၼ်ၵူၼ်း ႁဝ်းဢမ်ႇလႆႈလူႉႁၢႆတၢႆပႅတ်ႈၶဝ် ဢမ်ႇႁႂ်ႈၶဝ်လႆႈၽၢၼ်ပေႃႈၽၢၼ်မႄႈ ၸိူဝ်းၸႃႉႁဝ်းပဵၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ပေႃႈမႄႈတေဢမ်ႇလႆႈၼွင်ႇတႃႇမႆႈၸႂ်ၸွမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတုၵ်းယွၼ်းငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေႃႇပေႃႈတေႃႇမႄႈ ၼင်ႇႁိုဝ်ႁဝ်းၶႃႈၼၼ်ႉတေလႆႈႁူပ်ႉထူပ်း ၵေႃႉႁၵ်ႉတီႈလီ ၸူႉႁၵ်ႉတီႈလီ ၼႃႈၵၢၼ်တီႈလီ ၽွၼ်းလီပၢၼ်ပဵၼ်ၵူၼ်း ႁဝ်းလႆႈၵျၢင်ႉလီၵမ်လီ ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး ၽူဝ်မေး လႆႈယွၼ်းသူးတွင်းတိူင်ႇ ႁဵတ်းႁၢင်ႈသၢင်ႈပွင် တီႈပဵၼ်မင်ႇၵလႃႇ ၵူဝ်းၵႂၢႆႇတႆႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ တၢင်းႁၵ်ႉတၢင်းပႅင်းၵူၼ်းသွင်ၵေႃႉ တီႈမီးတေႃႇၵၼ် မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် တီႈမီးတေႃႇၵၼ် မိူဝ်ႈၽွင်းယၢမ်းတိုၵ်ႉၶႂ်ႈလႆႈၵၼ် မၼ်းတေပေႃႇၶိုၼ်ႈမႃးထႅင်ႈ၊ မၼ်းတေႁဵတ်းႁႂ်ႈတၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူ ႁူဝ်တေဢမ်ႇလႆႈႁိူတ်ႈ ႁၢင်ႈတေဢမ်ႇလႆႈႁႅင်ႈ။ ၵူၼ်းသွင်ၵေႃႉ တေႁူႉၸၵ်းထၢပ်ႇထႅင်ႈတေႃႇၵၼ်၊ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ်၊ ၽႄႈပၼ်ၵၼ်ၵိၼ်ၵၼ်ၼုင်ႈ။ ၼႃႈႁိူၼ်းတႃယေး တေဢမ်ႇသုၵ်ႉယုင်ႈ၊ လုၵ်ႈလၢင်းလုၵ်ႈလၢၼ် တေဢမ်ႇပၼ်တၢင်းၶီတၢင်းလိူတ်ႈတၢင်းမႆႈတေႃႇႁဝ်း။ ၶိူဝ်းတႆး ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း၊ လိူၼ်လပ်းမႃး ၸိူဝ်းၸႃႉ မွင်ပွၵ်ႈၼႆႉ ၵူၼ်းႁဝ်း မၼ်းဢမ်ႇၸႂ်ႈယူႇတီႈလဵဝ်လူး။ ၵႂႃႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ၵႂႃႇၵၢတ်ႇတီႈၼၼ်ႈတီႈၼႆႈ ၵႂႃႇပွႆးၵႂႃႇလၢမ်း မွင်ပွၵ်ႈ ၵႂႃႇၵိၼ်ၶဝ်ႈၸွမ်း ၵူၼ်းတီႈပိူၼ်ႈဢမ်ႇၼပ်ႉယမ်ပုတ်ႉထသႃႇသၼႃႇ မိူၼ်ၼင်ႇႁဝ်းၵေႃႈမီး။ မွင်ၵေႃႉၵေႃႈ ၵႂႃႇၵိၼ်ၶဝ်ႈၺႃး ၸိူဝ်းၸႃႉ ၵိၼ်ၸွမ်းၵႃႈၵႄႈၵၢင်တၢင်း တီႈၼၼ်ႈတီႈၼႆႈ ၵိၼ်ၼႂ်းပႃႇႁဵဝ်ႈဝႃႈ ၵႂႃႇၵိၼ်ၺႃးတီႈပိူၼ်ႈ ၽီလူးၽီၽၢႆးယူႇဝႃႈ တီႈပိူၼ်ႈတၢႆႁူင်ဝႃႈ တီႈပိူၼ်ႈႁႅမ်ၵၼ်တၢႆဝႃႈ တီႈပိူၼ်ႈငႅၼ်းၵၼ်ဝႃႈ ၵႂႃႇယူႇၸွမ်း တီႈၵျွင်းႁၢမ်းဝႃႈ ဝၢၼ်ႈႁၢမ်းဝႃႈ ၸႃႉၸိူဝ်းၼႆႉ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ၶွၼ်ၶွင်ၵူၼ်း မၼ်းမိူၼ်ၵၼ်။ မွင်ၵေႃႉၶွၼ်ပိူၼ်ႈၵေႃႈၵႅၼ်ႇၶႅင် မွင်ၵေႃႉၵေႃႈဢူၼ်ႈဢွၼ်ႇ ၸႃႉၸိူဝ်းၼႆႉ။ မွင်ၵေႃႉၵႂႃႇၽႃႇၺႃးဢတၢတ်ႈပိူၼ်ႈ မွင်ၵေႃႉပိူၼ်ႈႁဵတ်းဢတၢတ်ႈၶဝ်သႂ်ႇ တႃႇဝုၼ်ႇပုၼ်ႈၽွၼ်း ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ၊ ပိူၼ်ႈၶႂ်ႈလႆႈႁဝ်း ႁဝ်းဢမ်ႇၶႂ်ႈလႆႈပိူၼ်ႈ ၸႃႉၸိူဝ်းၼႆႉ။ မွင်ၵေႃႉၵေႃႈ မီးတၢင်းၽိတ်းတေႃႇၵၼ် လွင်ႈၼႃႈၵၢၼ်ဝႃႈ ယိင်းၵေႃႉလဵဝ် ၵူၼ်းၸၢႆးၵျိူၵ်ႈပဵၼ် 9 ပဵၼ် 10 ၼႆႉ ၵဝ်တေဢဝ် ၵေႃႉၼၼ်ႉၵေႃႈတေဢဝ် ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးလိူၼ်လပ်းမႃး ပိူၼ်ႈလွႆးပႅတ်ႈ။ ၼင်ႇႁိုဝ်ပၢၼ်ပဵၼ်ၵူၼ်းႁဝ်း ႁဝ်းတေဢမ်ႇလႆႈတုၵ်ႉၶတူဝ် ႁဝ်းတေဢမ်ႇလႆႈတုၵ်ႉၶၸႂ် ယူႇတီႈလႂ် ဝၢၼ်ႈမိူင်းလႂ် ၽႃႇသႃႇလႂ် ၸႂ်ႁဝ်းၼၼ်ႉ ႁႂ်ႈမီးတၢင်းၵႅၼ်ႇၶႅၼ်ႇ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵႃႇယတူဝ်ၶိင်း တင်းယိင်းလႄႈၸၢႆး။ လိူၼ် 4 လပ်း သွၵ်ႉၵျႃႇတီႈ 28 ႁႂ်ႈလႆႈၵူဝ်းၵႆႇတႆႈပႅတ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်သၢမ်ပူး။ ပေႃးၼႂ်းဝဵင်း ဝဵင်းႁႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 4 လပ်း သွၵ်ႉၵျႃႇတီႈ 28 ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႆႇတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးတေတႆႈဢဝ်ၶိုၼ်း တဵၼ်းထႅင်ႈၸုမ်ႇမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃး ပုၵ်ႈၸေႃႇတႆႈဢဝ်ၶိုၼ်းၼၼ်ႉၵေႃႈ တဵၼ်းၸုမ်ႇမႂ်ႇ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ တႆႈဢဝ်ၶိုၼ်း ပုၵ်ႈၸေႃႇၵူဝ်းၵႆႇ သူးတွင်းတိူင်း ဢမ်ႇဝႃႈတၢင်းယူႇလီ တၢင်းမၢၵ်ႈမီး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး မီးၸေႇတၼႃႇ တႃႇတီႈတေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵႂႃႇဝၼ်းတႃႇမိူဝ်းၼႃႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ပုၵ်ႈၸေႃႇၵူဝ်းၵႆႇတႆႈဢဝ်ၶိုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 လိူၼ် 5 မႂ်ႇၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တေလႆႈမိူဝ်းၸွမ်းၽႂ်ၶႃႈဝႃႈၼႆ တုၵ်းယွၼ်းၵၼ်မႃး လၢႆဝၼ်းယဝ်ႉၶႃႈ။ ယဵၼ်ႁႅင်းမူတ်းလႅင်းၶႃႈ။ ၵွၼ်ႇတေႁၵ်ႉသႂ် မီးတၢင်းသၢႆႉႁိုဝ် မီးတၢင်းၶႂႃ ယုမ်ႇတေႃႇပၼ်ပီမႃး လႄႈၶႂ်ႈႁၼ်ၼႃႈ ပေႃးပွႆးဝၢႆး ပေႃးဝၢႆးပွႆး သၢႆတေၶႂ်ႈႁွႆးမိူဝ်းၸွမ်းႁႃ မွင်ၵွင်သႅင်ႁုၼ်ပၼ် မၼ်းပႄႉလႅပ်ႈလီသိူဝ်းမူၼ်ႈသႂ် ၵေႃႉၶႃႈၵူႈမိူၼ်သၢႆ တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး ၸၢႆးတေၶႂ်ႈႁွႆးမိူဝ်းၸွမ်းၽႂ်။ သင်ထေႃႇသေလႄႈ သင်သင်မီး ၵေႃႈႁၵ်ႉပႅင်းတၢမ်ၸႂ် ၸၢႆးမွင်းပႂ်ႉယူႇ ၸွင်ႇသူတေၽွမ်ႉၸၢႆးလႆႈႁိုဝ်။ ၵေႃႈလႆႈတေႁၵ်ႉၸၢႆး ၼႂ်းပွႆးၼႆႉ ဢမ်ႇမီးယဝ်ႉႁိုဝ်။ ၵၼ်ထၢင်ႇတေလႆႈသိူဝ်း သမ်ႉလႆႈမိူဝ်းၵေႃႉလဵဝ် ပေႃးပွႆးဝၢႆး ပေႃးဝၢႆးပွႆး ၸၢႆးတေၶႂ်ႈႁွႆးမိူဝ်းတၢင်းလႂ်။ သင်တေႃႇသေလႄႈ သင်သင်မီး ၵေႃႈပႅင်းတၢမ်ၸႂ် ၸၢႆးမွင်းပႂ်ႉယူႇ ၸွင်ႇသူတေၽွမ်ႉၸၢႆးလႆႈႁိုဝ်။ မွင်းၵွင်သႅင်ၶုၼ်ပၼ် မၼ်းပႄႉလႄႈ ပလီသိူဝ်းမူၼ်ႈၸႂ် ၵေႃႈၶႃႈၵူႈမိူၼ်ၸၢႆး တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး ၸၢႆးတေၶႂ်ႈႁွႆးမိူဝ်းၸွမ်းၽႂ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈသျႄးပၼ်ပႃး ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇ ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ ႁဝ်းၶႃႈတႄႉ တႆႈပၼ်လုၵ်ႈလၢၼ်ၵူႈၵေႃႉ ပေႃႉၸေးလေး ဢမ်ႇတိုဝ်ႉတၼ်းၶႃႈ ဢမ်ႇဝႃႈယၢပ်ႇၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇမႃး ဢမ်ႇၸႂ်ႈလႄႈဝႃႈ တိုၵ်ႉၵူဝ်းၵႆႇတႆႈ မိူဝ်ႈဝႃးမိူဝ်ႈသိုၼ်း ၵူဝ်းၵႆႇတႆႈမႃး ၼပ်ႉယမ်ၵူဝ်းၵႆႇ ၸဵမ်မိူဝ်ႈၵၢပ်ႈပၢၼ်ပေႃႈထဝ်ႈမႄႈထဝ်ႈယဝ်ႉၼေႃႈ လႆႈ 8 ပီ ပီၼႆႉဢေႃႈ ပေႃႉၸေးလေး တၢင်းမႄႈသၢႆတႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ လႆႈတင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင်ၶႃႈဢေႃႈ ယူႇတီႈ ဢၼ်ၼႆႉၶႃႈ မႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ။ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ မိူဝ်ႈၼႆႉပဵၼ်ပွၵ်ႈတႃႇႁူးဝၼ်းပုတ်ႉဢေႃႈ တေလႆႈၽႄပဵၼ်သွင်ၶိင်ႇၼေႃႈ ပွၵ်ႈတႃႇႁူးဝၼ်းပုတ်ႉ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတႃႇႁူးၵၢင်ဝၼ်း ၶိူဝ်းတႆးႁဝ်းၶႃႈ။ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ပွၵ်ႈတႃႇႁူးၵၢင်ဝၼ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်ႇလႄႈ သီပိူၵ်ႇမၢၵ်ႇၸွၵ်း ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ၶိုၼ်းၼမ်လိူင်ႇၸွမ်းမႃးလႆႈ လႄႇၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ။ လႄႇၵၼ်သုင်းသွင်ၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၵူၼ်းပွၵ်ႈတႃႇႁူးၵၢင်ဝၼ်း။ ၵူၺ်းၼႃႇဝႃႈ ပွၵ်ႈတႃႇႁူးၵၢင်ၶိုၼ်း ပုတ်ႉၵၢင်ၶိုၼ်း ယႃႇႁူႉ ၵႂၢမ်းတႆးႁွင်ႉဝႃႈ ယႃႇႁူႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၼႂ်းဝၼ်းပွၵ်ႈတႃႇႁူး ၽႃႇၵၢင်ၼႂ် ၵိူတ်ႇဝၢႆး 6 မူင်းၵၢင်ၶမ်ႈ ၽႃႇၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉ။ ၶိူဝ်းတႆးႁဝ်း လွင်ႈသီလႄႇၵၼ်ငိူင်ႉဝႄႈ သီႇပိုင်ႈမၢၵ်ႇၸွၵ်းလႄႈ သီႇၶမ်း ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်ႇသွင်ႇၸႂ် သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်သိမ်းၼမ်လိူင်ႇၵိုၼ်းမႃးလႆႈ လႄႇၵၼ်သုင်ႇသွင်ႇၸႂ် သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ်ႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ် သီၶွင်သီၵမ် ထဝ်ႈသွမ်ထဝ်ႈသွမ်ၼုမ်ႇ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼ်ၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း ပုတ်ႉၵၢင်ဝၼ်း ပွၵ်ႈတေႃႇႁူးၵၢင်ဝၼ်း ပုတ်ႉၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၺႃး ဝၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးၵၢင်ဝၼ်း ၼႆႉပဵၼ်တၢင်းၵျၢင်ႉလီၵမ်လီ တႃႇႁဝ်းၶႃႈတေလႆႈၶိုင်ပွင် ၼႂ်းပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈ လေႃးၵီႇယ ၼင်ႇႁိုဝ်တေလႆႈမီးလေႃးၵီႇယပိင်ႇၺႃႇ၊ ယူႇၼႂ်းလူၵ်ႈလေႃးၵုတ်ႉတရ ၼင်ႇႁိုဝ်တေလႆႈလေႃးၵုတ်ႉတရပိင်ႇၺႃႇ တေပီႈၸႅင်ႈလႅင်း မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ၶႃႈဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် ဝႃႈမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇႁိမ်းၵၢတ်ႇမႄႈမႃးလႆး ၸိုဝ်ႈသႅင်ဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉယူႇၼႂ်းပၢင်ပွႆးသၢင်ႇလွင်း တုၵ်းယွၼ်းမႃး ၽႂ်တေမႃးဢဵတ်းလူမႂ်း ဢဵၼ်ႁႅင်းမူတ်းလႅင်း ထႅင်ႈပုၵ်ႈၼိုင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ သၢႆပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၢၵ်ႇလဵမ်ႈၽၼ်း ဢမ်ႇၸၢၼ်ႇထိုင်မိုဝ်ႉဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ သၢႆသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁုပ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇၼေႃႈပီႈ။ ၽူႈဢမ်ႇႁၵ်ႉႁဝ်းၼွင်ႉၵဝ် လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈၽႆးသုမ်ႇႁုမ်ႇမႆႈ။ သၢႆပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်သၢႆယိင်းသၢဝ်ၽႃႇဢဝ်မိူဝ်း တေႁႂ်ႈၸၢႆးပဵၼ်ယိင်းမၼ်းၸဝ်ႈလွင်း တူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃၵေႃႈ သမ်ႉပေႃးႁူင်ယဝ်ႉ၊ သင်ပဵၼ်မၢၵ်ႇၵေႃႈ ၼႂ်းမၼ်းပေႃးၼဝ်ႈ၊ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸဵပ်းၸႂ်။ ၽႂ်လီသမ်ႉမႃး ဢီးလူမႃးႁူႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵၼ်တေႃႇတေႃႇ ႁူမ်ၸူမ်းႁပ်ႉတွၼ်ႈၶႃႈ ပီႈၼွင်ႉပုင်ႇပႃႇၶႅမ် ၸႂ်လဵၵ်ႉၶေႃးၶူမ် တၢင်းၼႆႉ ပေႃးဢမ်ႇတူၵ်းထိုင်ႁေပွၵ်ႈ ပိူၼ်ႈထွမ်ႇၵၼ်တင်းၼမ်။ ၸူမ်းတႄႉတႄႉၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ်ႇပႃး ပီႈၼွင်ႉတၢင်းၵဵင်းလၢဝ်ပႃး ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ တၢင်းသရပီႇ ပီႈၼွင်ႉၶူဝ်မုင်းပႃး တၢင်းသၼ်ပႃႇတွင်ႇ ၸူမ်းတႄႉတႄႉၶႃႈ။ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈဢေႃႈၼေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ။ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼႆႉၶႃႈဢေႃႈ။ ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ၵႂႃႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈတၢင်းယၢၼ် တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 27 ဢေႃႈ ၼႂ်းလိူၼ်ႁူဝ်ထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 4 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁေႃႇၶဝ်ႈမုၼ်း ဝၼ်းႁႅၼ်းဢူၼ်ႇမွၵ်ႇၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ်ၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၽုၵ်ႈမၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်း မၼ်းတေႁဵတ်းႁႂ်ႈၸုပ်ႈၼၼ်ႉၼႃႇ ဢမ်ႇလႆႈဢွင်ႇၵၼ် ဢမ်ႇၶိုၼ်ႈယႂ်ႇတူဝ်းတွၼ်း ပိင်ႇၺႃႇထိုင် မၼ်းပဵၼ်ၼင်ႇၼႆၶႃႈ။ ပေႃးဝၼ်းမူၺ်ႉလွင်ႈၸဝ်ႈသင်ႇၶႃႇ ပိူၼ်ႈလႄႇၵၼ်ၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ်ၶႂၼ်မႃး ၽီၵိၼ်မႃး ဢမ်ႇလီတႄႇၸႃႉ သိုဝ်ႉမႃႉမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းၼႆႉ ႁဵတ်းတင်းမၢၵ်ႈမီးၸီးပွႆးယေး ၽူဝ်မေးမီးလွင်ႈၶေႉလွင်ႈၶဵင်ႇၼႄႇ လုၵ်ႈလၢင်းႁဝ်းမီးလွင်ႈၶေႉလွင်ႈၶဵင်ႇၼႄႇ ၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပႃႇရမီႇ တေႁိူင်းပိူင်းသႂ်ၵႂႃႇၼႃႈ သူးတွင်းထိုင်ဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ တီႈဢမ်ႇလီၵၢတ်ႇလီၵျႃႉၵေႃႈ ၼႂ်းလိူၼ်လပ်း ႁႂ်ႈလႆႈၵူဝ်းၵႆႇတႆႈပႅတ်ႈ တၢင်းတီႈဢမ်ႇလီၵူႈသမ်ႇၵူႈလွင်ႈ လွႆးပႅတ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉထဝ်ႈၵဝ်ႇ တေႃႇတၢင်းတႄႇၸႃႉ ႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပီႈၼွင်ႉႁဝ်းၶႃႈ။ ယုၵ်ႉ ၸိုဝ်ႈဝႃႈ သီႇထိ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႆႈလီၼႃႇၶႃႈ။ ၽုၵ်ႇသွမ်းဢဝ်ၵိင်ႇဢဝ်ၵၢၼ်း လႆႈလီထူၼ်ႈၶႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လႆႈလီၼႃႇၶႃႈ။ ၵျႃႇသပတေး ဝၼ်းၽတ်း တီႈ 27 ၼႂ်းဝၼ်းလိူၼ် 4 လွင်ႈ 14 ၶမ်ႈ ဝၼ်းၽိတ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယႃႇတေလိုမ်းၼေႃႈ။ မိူဝ်ႈၽုၵ်ႈၶႃႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ယႃႇပေၼုင်ႈၶူဝ်းလဵင်းသီလမ် ယႃႇပေၼုင်ႈၶူဝ်းလဵင်းသီၵမ်ႇထဝ်ႈ သွမ်ႇထဝ်ႈ ယႃႇပေၼုင်ႈၶႃႈ။ ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇၼႄႇ သီလႅင်ၼႄႇ ပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် သီမူၼ်ႈၼႄႇ ၸႃႉၸိူဝ်းၼႆႉၼေႃႈ မူၼ်ႈထဝ်ႈမူၼ်ႈၼုမ်ႇလႆႈသဵင်ႈ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႃႈ ပိူၼ်ႈၵေႃႈဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူင်မိုဝ်းဢိတ်းဢွၼ်ႇ တင်းသွင်ၽၢႆႇ ၸႂ်ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ။ ဢွၵ်ႇၵႂႃႇႁဵတ်းၵၢၼ် ဢွၵ်ႇၵႂႃႇႁႃၵၢၼ် ဢွၵ်ႇၵႂႃႇၵႃႉၵႂႃႇၶၢႆၵေႃႈယဝ်ႉ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၺႃးဝၼ်းၵျႃႇသပတေးဝၼ်းၽတ်း ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဝတ်ႉတသင်ႇသရႃႇ တႃႇႁဝ်းၶႃႈ တေပၼ်ႇၵႂႃႇပၼ်ႇမႃး ၵဵဝ်ႇၸႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပီႈၼွင်ႉတႆးႁဝ်းဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်း တိူင်ႇဢထိထၢၼ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈၸဝ်ႈလႆႈၵႂႃႇထိုင် ပၵ်းပိူင်ယိူင်းမၢႆ တေလႆႈၶျႃႉတမ်ဝႆႉ ၸမ်ၵႆတၢၼ်ႇလႂ်ၼႆၵေႃႈ ပေႃးလႆႈႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈဢွင်ႇမႅင်ႇ ၼႂ်းလေႃးၵီႇယ လေႃးၵုတ်ႉတရ ႁႂ်ႈၵျႃႉ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈတူဝ်း ႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း၊ ႁိုင်ၼၢၼ်းၵႃႈ ယႃႇလိုမ်းၵၼ်။ ၵၢင်ၸႂ်ၸၢႆး တေမီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ် ပီႈၽၢၵ်ႇႁူဝ်ၸႂ်ပၼ်